မႂ်ႇသုင်ပီႈၼွင်ႉတႆးၽႅၼ်ႇလိၼ်ယၢဝ်းၶႃႈ မႃးႁူပ်ႉၺႃးၵၼ်တင်းၶႃႈ ၸၢႆးၼုမ်ႇထႅင်ႈပွၵ်ႈၼိုင်ႈၼႆႉၼေႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 13 လိူၼ်ထူၼ်ႈ 1 2021 ၶႃႈ ပီတႆးၶႃႈ 2115 ၼီႈ ၶမ်ႈၶိုၼ်းၼႆႉ ဝၼ်းပုတ်ႉၼႆႉၼေႃႈ ၶၢဝ်းယၢမ်း 8 မူင်း ၼႂ်းမိူင်းၸိုင်ႈထႆးၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးၼုမ်ႇ တေမီးယူႇသွင်ႁူဝ်ၶေႃႈၶၢဝ်ႇၼႆႉၼေႃႈ။ ႁူဝ်ၶၢဝ်ႇထီႉၼိုင်ႈတႄႉၵေႃႈ ၵဵဝ်ႇလူၺ်ႈလွင်ႈႁႅင်းၵၢၼ်ယၢၼ်မိူင်း သၢၼ်ၶတ်းၼႆႉၼေႃႈ လွင်ႈတေၵဵပ်းငိုၼ်း တႃႇၵူတ်ႇထတ်း ဝႆႉယူႇလီ 3000 ၼႆႉၼေႃႈ 3000 3000 ဝၢတ်ႇၼႆႉၼေႃႈ။ ဢေႃႈၶႃႈ ႁူဝ်ၶေႃႈၶၢဝ်ႇထီႉသွင် NLD မႃးႁူပ်ႉထူပ်း ပႃႇတီႇၸၢဝ်းၶိူဝ်း ၼႂ်းမိူင်းတႆး တီႈဝဵင်းလူင်တူၼ်ႈတီးၶႃႈ။ ဢေႃႈၶႃႈ ၵေႃႈဢွၼ်တၢင်းသုတ်း သင်ဝႃႈပီႈၼွင်ႉၶႃႈ ၶဝ်ႈမႃးတူၺ်းၼႆႉၼေႃႈ ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇၼႆႉၵေႃႈ ၵူတ်းတိတ်းတၢမ်းဝႆႉပၼ်ၶႃႈ။ ယဝ်ႉၵေႃႈ ၵူတ်းပၼ် တီႈႁိင်ႈထႅင်ႈၵမ်းၼိုင်ႈ ပီႈၼွင်ႉတႆးၶႃႈ တေလႆႈႁၼ်ၶၢဝ်ႇဢွၼ်တၢင်းပိူၼ်ႈ မိူဝ်ႈလၢႆးၵၢၼ်ၽူတ်ႉတၢင်ႇၶၢဝ်ႇၶႃႈ။ ဢေႃႈၶႃႈ ဢွၼ်တၢင်းသုတ်းၼႆႉၼေႃႈၶႃႈ မႃးတူၺ်းၶၢဝ်ႇ ၵဵဝ်ႇၵပ်းလူၺ်ႈလွင်ႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး လႆႈထူပ်း လႆႈႁူပ်ႉ လႆႈၺႃးယူႇယၢမ်းလဵဝ်ၼႆႉ ဢမ်ႇဝႃႈတေပဵၼ် ပီႈၼွင်ႉတႆးၶႃႈ ႁဵတ်းဝတ်းမႃး ပီယၢဝ်းၶၢဝ်းႁိုင်ၼႆႉၼေႃႈ ဢမ်ႇဝႃႈတေပဵၼ် ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး တိုၵ်ႉတေႁဵတ်းဝတ်းမႂ်ႇ ဢမ်ႇပႆႇယၢမ်ႈမီးသေပွၵ်ႈၵေႃႈ တေလႆႈထူပ်းတၢင်းယၢပ်ႇၽိုတ်ႇယူႇမိူၼ်ၵၼ်ၼႆႉၼေႃႈ။ ၵွပ်ႈဝႃႈ ယၢမ်းလဵဝ်ၼႆႉ ႁဝ်းၶႃႈတေလႆႈႁၼ်ဝႃႈ တေမီးၵႃႈတူတ်ႇၶူဝ်ႇဝိတ်ႉ 2019 ဢမ်ႇၼၼ် ၶူဝ်ႇဝိတ်ႉ 19 ၼိုင်ႈၵေႃႉလႂ် 3000 ႁိုဝ်ဝႃႈ 3000 ဝၢတ်ႇၼေႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး လႆႈထူပ်း လႆႈႁူပ်ႉ ၺႃးတၢင်းယၢပ်ႇၽိုတ်ႇၵၼ်ၼႆႉၼေႃႈ။ ၵွပ်ႈဝႃႈ ငိုၼ်း 3000 ႁိုဝ်ဝႃႈ 3000 ၵေႃႈဢမ်ႇငၢႆႈၶႃႈ။ ၵွပ်ႈၼၼ် ပေႃးၶႃႈတေမႃးတူၺ်း မၼ်းထုၵ်ႇမႅၼ်ႈယူႇၶႃႈႁႃႉၼႆႉၼေႃႈ။ ဢၼ်ၼႆႉၵေႃႈ ၶႃႈၸၢႆးၼုမ်ႇႁၼ်ဝႃႈ ဢမ်ႇထုၵ်ႇမႅၼ်ႈၼႆႉၼေႃႈ တီႈၶဝ်တေၵဵပ်းၵႃႈတူတ်ႇၶူဝ်ႇဝိတ်ႉ ထႅင်ႈ 3000 3000 ဝၢတ်ႇၼႆႉၼေႃႈ။ ၵွပ်ႈဝႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး ၵုမ်ႇၼိုင်ႈၵေႃႈ ယိပ်းဝႆႉ ဝတ်းပၵၼ်သင်ၶူမ်း၊ ၵုမ်ႇၼိုင်ႈၵေႃႈ ယိပ်းဝႆႉဝႂ် 30 ဝၢတ်ႇ ရၵ်ႉသႃရူၵ်ႈၼႆႉၼေႃႈ။ ၵွပ်ႈၼၼ် ႁဝ်းၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး ထုၵ်ႇလီၸၢႆႇငိုၼ်းပၼ်ထႅင်ႈ 3000 ယူႇၶႃႈႁႃႉၼႆႉၼေႃႈ။ ဢၼ်ၼႆႉ ၶႃႈၸၢႆးၼုမ်ႇႁၼ်ဝႃႈ ဢမ်ႇထုၵ်ႇလီလႆႈၸၢႆႇပၼ်ယဝ်ႉၼႆႉၼေႃႈ။ ၵွပ်ႈႁဝ်းၶႃႈ မီးဝတ်း 30 ဝၢတ်ႇ ဝႂ်ႁူင်းယႃၼၼ်ႉၵေႃႈ လီလႆႈတူတ်ႇၾရီးၼႆႉၼေႃႈ၊ ဢမ်ႇထုၵ်ႇလီလႆႈသဵင်ႈငိုၼ်းၶႃႈ။ ယဝ်ႉၵေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး ၸိူဝ်းဢၼ်ယိပ်းဝတ်းပၵၼ်သင်ၶူမ်း ၸႃႉၵႂႃႇၸိူဝ်းၼႆႉၵေႃႈ ဢမ်ႇထုၵ်ႇလီလႆႈသဵင်ႈငိုၼ်းထႅင်ႈမိူၼ်ၵၼ်ၼႆႉၼေႃႈ။ ၵွပ်ႈၼၼ် ၵွၼ်ႇႁဝ်းၶႃႈတေမႃးၸွႆႈၵၼ် ဢဝ်ဝၢၼ်ႈဢဝ်မိူင်း ဝၼ်းမိူဝ်ႈၼႆႉ ႁဝ်းၶႃႈ ဢွၼ်ၵၼ်မႃးလူင်းၸိုဝ်ႈ ၼိုင်ႈၵေႃႉ ၼိုင်ႈသိတ်ႉၼႆႉၶႃႈၼေႃႈ။ ႁဝ်းၶႃႈၸွႆႈၵၼ် လူင်းၸိုဝ်ႈလူင်းသဵင်ၶႃႈ တႃႇတေၶတ်းၶၢၼ်ႉလွင်ႈ တၢင်းမိူင်းထႆးၶဝ် တေၵဵပ်းထႅင်ႈ ၼိုင်ႈၵေႃႉလႂ် 3000 ၼႆႉၼေႃႈ၊ 3000 ငိုၼ်းထႆးၼႆႉၼေႃႈ၊ ဢမ်ႇၸႂ်ႈ 3000 ငိုၼ်းမၢၼ်ႈၶႃႈ။ ၵွပ်ႈၼၼ် ထၢမ်ဝႃႈ ႁဝ်းၶႃႈတေမီးတိူဝ်ႉတၢင်း တႃႇတေသၢၼ်ၶတ်းလႆႈယူႇၶႃႈႁႃႉၼႆၵေႃႈ မီးယူႇမိူၼ်ၵၼ်ၼႆႉၼေႃႈ။ ဢၼ်ၼႆႉၵေႃႈ လွင်ႈတၢင်းပဵၼ်ၸိူင်ႉႁိုဝ်ၼႆ ႁဝ်းၶႃႈ မႃးထွမ်ႇတူၺ်းၵႂႃႇၸွမ်းၵၼ်ၼႆႉၼေႃႈ။ ဢေႃႈၶႃႈ ၶႃႈမႃးထွမ်ႇတူၺ်းၶၢဝ်ႇႁူဝ်ထီႉၼိုင်ႈၼႆႉၼေႃႈ။ ႁႅင်းၵၢၼ်ယၢၼ်မိူင်းယၢပ်ႇၽိုတ်ႇ ယွၼ်ႉလူင်ပွင်ၸိုင်ႈထႆး ၵဵပ်းၵႃႈၵူတ်ႇထတ်းပၢႆးယူႇလီ ထႅင်ႈ 3000 တႃႇတေႃႇဝီႇသႃႇ ဢၼ်ႁူမ်ႈၵၼ် သၢၼ်ၶတ်းၵႂႃႇ ဝႃႈၼႆ။ လူင်ပွင်ၸိုင်ႈထႆး ၽၢႆႇႁႅင်းၵၢၼ် ပိုၼ်ၽၢဝ်ႇဝႃႈ တေႁဵတ်းပၼ်ဝတ်းဝႂ်ႁႅင်းၵၢၼ် ၸိူဝ်းတူၵ်းၶၢင်ႉ လုတ်ႈႁၢမ်းဝႆႉလႄႈ ႁႂ်ႈၵူတ်ႇထတ်းပၢႆးယူႇလီ တေလႆႈၵူတ်ႇထတ်း ပႃးတၢင်းပဵၼ် ၶူဝ်ႇဝိတ်ႉ 2019။ လူင်ပွင်ၸိုင်ႈထႆး ၽၢႆႇႁႅင်းၵၢၼ် ပိုၼ်ၽၢဝ်ႇဝႃႈ တေႁဵတ်းပၼ်ဝႂ်ႁဵတ်းၵၢၼ် ၸိူဝ်းတူၵ်းၶၢင်ႉ လုတ်ႈႁၢမ်းဝႆႉလႄႈ ႁႂ်ႈလႆႈၵူတ်ႇထတ်းပၢႆးယူႇလီ တေလႆႈၵူတ်ႇထတ်းပႃး တၢင်းပဵၼ်ၶူဝ်ႊဝိတ်ႉ 2019 တေလႆႈသဵင်ႈၵႃႈၵူတ်ႇထတ်း ထႅင်ႈ 3000 ဝႃႈၼႆသေတႃႉ ထိုင်တီႈႁဵတ်းဝီႇသႃႇပၼ် ၸဵမ်ၵူၼ်းႁဵတ်းၵဝ်ႇ လႄႈ ၵူၼ်းႁဵတ်းမႂ်ႇ ဢၼ်တေတေႃႇဢႃႇယုၼၼ်ႉ ၸႂ်ႉၵူတ်ႇထတ်းၶူဝ်ႊဝိတ်ႉ 2019 တင်းမူတ်း လႄႈ ႁဵတ်းႁႂ်ႈႁႅင်းၵၢၼ်လႆႈသဵင်ႈၵႃႈၸႂ်ႉၸၢႆႇ ၼမ်လိူဝ်မႃးထႅင်ႈ 3000 ဝႃႈၼႆ။ ၼၢင်းသႃႇႁႅင်းၵၢၼ်တႆး ဢၼ်ႁဵတ်းၵၢၼ်ၼႂ်းဝဵင်းၵဵင်းမႆႇ လၢတ်ႈတီႈၽူႈတွႆႇႁွၵ်ႈဝႃႈ ဝၼ်းထီႉ 25 ၼႆႉ ႁဝ်းၶႃႈတေလႆႈတေႃႇဢႃႇယုဝႂ်ႁႅင်းၵၢၼ် တေႃႇဝီႇသႃႇၶႃႈဢေႃႈ။ တေလႆႈပၼ်ငိုၼ်းထႅင်ႈ 3000 ဝၢတ်ႇ ႁဝ်းၶႃႈတေလႆႈသဵင်ႈငိုၼ်း ၼမ်ၼႃႇယၢပ်ႇၸႂ်တႄႉဢေႃႈ ဝႃႈၼႆ။ ယွၼ်ႉပိူဝ်ႈတၢင်းပဵၼ်ၶူဝ်ႊဝိတ်ႉ 2019 ၽႄႈလၢမ်းလႄႈ ၼႂ်းပီ 2020 ၼႆႉ ႁႅင်းၵၢၼ်ယၢၼ်မိူင်းၵမ်ႈၼမ် ဢမ်ႇလႆႈႁဵတ်းၵၢၼ် ၺႃးလူတ်းငိုၼ်းလိူၼ် ဢမ်ႇၸၢင်ႈပွၵ်ႈၶိုၼ်းႁိူၼ်း ယၢပ်ႇၽိုတ်ႇတႃႇယူႇၵိၼ် လႄႈ ၶႂ်ႈႁႂ်ႈလူင်ပွင်ၸိုင်ႈထႆး လူတ်းယွၼ်ႇပၼ် ၵႃႈၵူတ်ႇထတ်းပႃးယူႇလီ ႁႅင်းၵၢၼ်တႆး ၼႂ်းဝဵင်းၵဵင်းမႆႇ လၢႆလၢႆၵေႃႉ လၢတ်ႈၼႄၼင်ႇၼႆ။ ၵွပ်ႈၼႆလႄႈ လွင်ႈၵူတ်ႇထတ်းပႃးယူႇလီလႄႈ လွင်ႈၵဵပ်းငိုၼ်းထႅင်ႈ 3000 ဝၢတ်ႇၼႆႉ ႁႅင်းၵၢၼ်လႄႈ ပေႃႈလဵင်ႉမႄႈလဵင်ႉ ထုၵ်ႇႁူမ်ႈၵၼ်သေ သၢၼ်ၶတ်းလူင်ပွင်ၸိုင်ႈယူႇ ၽၢႆႇၸွႆႈထႅမ်ႁႅင်းၵၢၼ် လၢတ်ႈၼႄၼင်ႇၼႆ။ ၸၢႆးပိူင်း လၢတ်ႈတီႈၽူႈတွႆႇႁွၵ်ႈဝႃႈ ယၢမ်းလဵဝ် ႁဝ်းၶႃႈတိုၵ်ႉၵဵပ်းသၢႆမၢႆ လွင်ႈတႃႇတေၶတ်းၶၢၼ်ႉ လွင်ႈၵဵပ်းငိုၼ်းထႅင်ႈ 3000 ဝၢတ်ႇ ဝႃႈၼႆ။ သဵင်ၵၢင်ၸႂ်သၢၼ်ၶတ်းၼၼ်ႉ တေၵဵပ်းသေ တေတၢင်ႇထိုင်ၽၢႆႇႁႅင်းၵၢၼ် ဝဵင်းၵဵင်းမႆႇလႄႈ တၢင်ႇထိုင်ႁွင်ႈၵၢၼ်ၽၢႆႇၵဵဝ်ႇၶွင်ႈၵႂႃႇ လႆႈႁူႉၸွမ်းၼင်ႇၼႆ။ ၽၢႆႇၼိုင်ႈတၢင်းၼိုင်ႈတႄႉ တၢင်းပဵၼ်ၶူဝ်ႊဝိတ်ႉ 2019 ၽႄႈလၢမ်း တီႈၵၢတ်ႇၵုင်ႇသမုတ်ႉသႃၶွၼ်း တီႈမီးႁႅင်းၵၢၼ်မိူင်းမၢၼ်ႈယူႇသဝ်းၼမ်ၼၼ်ႉမႃး လူင်ပွင်ၸိုင်ႈထႆး ယိင်ႈၶႅၼ်းၶဵင်ႈၶႅင် မၢႆမီႈ တေႃႇႁႅင်းၵၢၼ်ယၢၼ်မိူင်းသေဢမ်ႇၵႃး ၵူတ်ႇထတ်းပႃး ၸဵမ်တီႈႁဵတ်းၵၢၼ်လႄႈ တီႈယူႇတၼ်းသဝ်း ႁႅင်းၵၢၼ်ယၢၼ်မိူင်းၸိူဝ်းၼႆႉပႃးထႅင်ႈ ဝႃႈၼႆ။ ဢေႃႈၶႃႈ ႁဝ်းၶႃႈတေလႆႈႁၼ်ဝႃႈ ၶဝ်ႈမႃးၼႂ်းပီ 2021 ၼႆႉၼေႃႈ ၶူဝ်ႊဝိတ်ႉ 2019 ၼႆႉၵေႃႈ လႆႈၽႄႈလၢမ်းမႃးႁၢဝ်ႈႁႅင်းၵေႃႈဝႃႈလႆႈၶႃႈ။ မၢင်ဝၼ်းၵေႃႈ 200 300 ၸႃႉၵႂႃႇၸိူဝ်းၼႆႉၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈႁၼ်ဝႃႈ ႁႅင်းၵၢၼ်ယၢၼ်မိူင်း လႆႈထူပ်းတၢင်းယၢပ်ႇၽိုတ်ႇတႄႉတႄႉၼႆႉၶႃႈၼေႃႈ။ ၵွပ်ႈဝႃႈ ယၢမ်းလဵဝ် ၶူဝ်ႊဝိတ်ႉ 2019 ၼႆႉၵေႃႈ တိုၵ်ႉႁၢဝ်ႈႁႅင်းဝႆႉယူႇ ၼႂ်းမိူင်းၸိုင်ႈထႆးၵေႃႈမီးၼႆႉၼေႃႈ၊ ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၵေႃႈ မီးယူႇမိူၼ်ၵၼ်ၶႃႈ။ ၵွပ်ႈၼၼ် ယၢမ်းလဵဝ်ၼႆႉ ႁဝ်းၶႃႈယူႇဝၢၼ်ႈလႂ်မိူင်းလႂ်ၼႆႉၵေႃႈ လူဝ်ႇလႆႈဝႆႉသတိၵၼ်ၼမ်ၼမ်ၼႆႉၼေႃႈ။ ၵွပ်ႈဝႃႈ တေၵႂႃႇလႂ်မႃးလႂ် တီႈၵူၼ်းၼမ်ၼမ်ၼႆႉၵေႃႈ ၵိုတ်းလိုဝ်ႈဝႆႉၵွၼ်ႇၶႃႈ။ ႁဝ်းၶႃႈ ယႃႇပေၽွင်ႈၵႂႃႇၼႆႉၼေႃႈ။ ၽွင်းယၢမ်းမိူဝ်ႈလဵဝ် သင်ဝႃႈပဵၼ်မႃးၸပ်းမႃးၼႆၵေႃႈ တေလႆႈထူပ်းတၢင်းယၢပ်ႇၽိုတ်ႇၼႆႉၼေႃႈ။ ၵွပ်ႈဝႃႈ ႁဝ်းၶႃႈမႃးယူႇမိူင်းၸိုင်ႈထႆးၼႆႉၵေႃႈ ဢမ်ႇၸႂ်ႈဝၢၼ်ႈႁဝ်းမိူင်းႁဝ်းၼႆႉၼေႃႈ၊ မႃးယူႇဝၢၼ်ႈပိူၼ်ႈမိူင်းပိူၼ်ႈၵူၺ်း ဢၼ်ၼႆႉၶႃႈ ၵွပ်ႈလႆႈထူပ်းတၢင်းယၢပ်ႇၽိုတ်ႇၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇၼႄမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသွင်ၼႃႇ။ ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ NLD မႃးႁူပ်ႉထူပ်း ပႃႇတီႇၸၢဝ်းၶိူဝ်း ၼႂ်းမိူင်းတႆး တီႈဝဵင်းတူၼ်ႈတီးၶႃႈ။ တူဝ်တႅၼ်းၽွင်း ပူႇပွင်ၵၢၼ် ငဝ်ႈငုၼ်းပႃႇတီႇၼူၵ်ႉယုင်း NLD မႃးႁူပ်ႉထူပ်း ဢုပ်ႇဢူဝ်းတင်း ပႃႇတီႇၸၢဝ်းၶိူဝ်း ၼႂ်းမိူင်းတႆး တီႈဝဵင်းလူင်တူၼ်ႈတီး ၸိုင်ႈတႆးပွတ်းၸၢၼ်းၶႃႈ။ မိူဝ်ႈၼႆႉ ဝၼ်းထီႉ 13 လိူၼ်ထူၼ်ႈ 1 2021 ၼႆႉၼေႃႈၶႃႈ ယၢမ်းဝၢႆးဝၼ်းၶႃႈ ယူႇတီႈတူဝ်တႅၼ်း ၽူႈပွင်ၵၢၼ် ငဝ်ႈငုၼ်းပႃႇတီႇၼူၵ်ႉယုင်း NLD တွၵ်ႇတိူဝ်ႇ ဢွင်ႇမေႃးငဵဝ်ႇၼႆႉၼေႃႈ ၸွမ်ၽွင်းလူင် တိူင်းၸႄႈၵႅင်း တေႃႇၼၢင်းၶိၼ်ႇထူၺ်းမိၼ်ႉၼႆႉၼေႃႈ ၸွမ်ၽွင်းလူင် ၸႄႈမိူင်းယၢင်းလႅင် လႄႈ ဢူးဢိၼ်ႇထူင်း ၼေႃႇသၢၼ်းၼႆႉၼေႃႈ ၽူႈတႅၼ်းသၽႃးၸိူဝ်ႉၸၢတ်ႈ ၸႄႈမိူင်းၶၢင် ႁူမ်ႈၵၼ်မႃးႁူပ်ႉထူပ်းဢုပ်ႇဢူဝ်း ၸုမ်းပႃႇတီႇၸၢဝ်းၶိူဝ်းၼႂ်းမိူင်းတႆး မိူၼ်ၼင်ႇ ပႃႇတီႇပဢူဝ်း ပႃႇတီႇတဢၢင်း တီႈလုမ်းပႃႇတီႇ NLD ၸႄႈဝဵင်းတူၼ်ႈတီး ၸိုင်ႈတႆးပွတ်းၸၢၼ်းၶႃႈ။ တွၵ်ႇတိူဝ်ႇ လိၼ်းထုတ်ႉ ၸွမ်ၽွင်းလူင်ၸိုင်ႈတႆး လႄႈ ၸွမ်ၽွင်းလူင်ၸိုင်ႈမိူင်းတႆး ပႂ်ႉႁပ်ႉတွၼ်ႈ တီႈလုမ်း NLD ဝႃႈၼႆ။ ၸၢႆးၵွၼ်း ၽူႈသိုဝ်ႇၶၢဝ်ႇ ၽူႈတွႆႇႁွၵ်ႈ ဢၼ်ႁွတ်ႈၽႅဝ်ဝႆႉတီႈပၢင်ႁူပ်ႉထူပ်းၼၼ်ႉ ႁၢႆးငၢၼ်းၼႄဝႃႈ ၶၢဝ်းယၢမ်း 3 မူင်း ဝၢႆးဝၼ်းၼႆႉ ၶဝ်တေႁူပ်ႉဢုပ်ႇၵၼ်တင်းပႃႇတီႇပဢူဝ်း။ ပေႃးယဝ်ႉ ယၢမ်းဝၢႆးဝၼ်း 4 မူင်းသမ်ႉ တေႁူပ်ႉၵၼ်တင်းပႃႇတီႇတဢၢင်း။ တင်းပႃႇတီႇၵေႃႈ ႁၢင်ႈႁႅၼ်းဝႆႉ တႃႇႁူပ်ႉထူပ်းယူႇ ဝႃႈၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ ပႃႇတီႇၼူၵ်ႉယုင်းၼႆႉၼေႃႈ ဢၼ်ပဵၼ်ပႃႇတီႇၶွင်ၼၢႆးယွမ် ဢွင်ႇသၢၼ်းသူႉၵျီႇ လႆႈမႃးႁူပ်ႉထူပ်း ပႃႇတီႇတဢၢင်း လႄႈ ပႃႇတီႇပဢူဝ်းၼႆႉၼေႃႈ သွင်ပႃႇတီႇၶႃႈ တီႈဝဵင်းလူင်တူၼ်ႈတီးၼႆႉၶႃႈၼေႃႈ။ ဢေႃႈၶႃႈ တူဝ်တႅၼ်းပႃႇတီႇၼူၵ်ႉယုင်း NLD မႃးႁူပ်ႉထူပ်း ၸုမ်းပႃႇတီႇၸၢဝ်းၶိူဝ်း ၼႂ်းမိူင်းတႆးၼႆႉ ပဵၼ်တႃႇဢုပ်ႇၵၼ်လွင်ႈ ၶွတ်ႇၽွတ်ႈလူင်ပွင်ၸိုင်ႈ ပီ 2021 တေႃႇထိုင်ပီ 2025 တႃႇၶိုင်ပွင်ၵၢၼ်မိူင်း ၸဵမ်ၸိူဝ်းၼႆႉ လႆႈႁူႉၸွမ်းၼင်ႇၼႆ။ တူဝ်တွၵ်ႇတိူဝ်ႇ ဢူးမူင်းၼဵဝ်ႇၼေႃႈ လၢတ်ႈဝႃႈ တေဢၢၼ်းႁူပ်ႉ ၵူႈပႃႇတီႇ ဢၼ်ဢွင်ႇပေႉပၢင်လိူၵ်ႈတင်ႈ 2020 ယူႇ ဝႃႈၼႆ။ ၵဵဝ်ႇၵပ်းလွင်ႈၼႆႉ ၽူႈၶၢၼ်ပၢၵ်ႇပႃႇတီႇႁူဝ်သိူဝ် SNLD ၸၢႆးလဵၵ်ႉ လၢတ်ႈတီႈၽူႈတွႆႇႁွၵ်ႈဝႃႈ တႃႇတေႁူပ်ႉထူပ်း ပႃႇတီႇႁူဝ်သိူဝ် ၶဝ်ၵေႃႈၽိတ်ႈမွၵ်ႇမႃးပဵၼ်တၢင်းၵၢၼ်ယဝ်ႉဝႃႈ ၽၢႆႇႁဝ်းၶႃႈတေဢုပ်ႇၸိူင်ႉႁိုဝ်ၼႆၼၼ်ႉၼႃႇ တိုၵ်ႉငူပ်ႉငီႉၵၼ်ယူႇ ဝႃႈၼႆ။ လွင်ႈၸၢႆးၽူဝ်းဢွင်ႇ ၽူႈၼမ်းၼႂ်းၵူႈလွင်ႈလွင်ႈ ပႃႇတီႇသိူဝ်ၽိူၵ်ႇ SNDP လၢတ်ႈဝႃႈ လွင်ႈတႃႇႁူပ်ႉထူပ်းၵၼ်တင်း ပႃႇတီႇၼူၵ်ႉယုင်းၼႆႉ တၢင်းၽၢႆႇပႃႇတီႇႁဝ်းၶႃႈ ပႆႇၵပ်းသိုပ်ႇတိတ်းတေႃႇမႃး ဝႃႈၼႆ။ ပၢင်လိူၵ်ႈတင်ႈ 2020 ၼႆႉ ၼႂ်းမိူင်းတႆးပွတ်းပိုၼ်ႉ ဢၼ်ဢွင်ႇပေႉၵေႃႈ မီးမိူၼ်ၼင်ႇ ပႃႇတီႇႁူဝ်သိူဝ်၊ ပႃႇတီႇသိူဝ်ၽိူၵ်ႇ၊ ပႃႇတီႇပဢူဝ်း၊ ပႃႇတီႇပလွင်၊ ပႃႇတီႇဝႃႉ၊ ပႃႇတီႇလႃးႁူႇ၊ သုၼ်ႇတူဝ် သုၼ်ႇလဵဝ်ၼႃႇ။ ၼွၵ်ႈလိူဝ်ၼၼ်ႉ ပႃႇတီႇၼူၵ်ႉယုင်း လႄႈ ပႃႇတီႇသၢင်ႇသီႈ ၸိူဝ်းၼႆႉ ဝႃႈၼႆၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵဝ်ႇလူၺ်ႈလွင်ႈတႃႇတေလိူၵ်ႈၼႆႉၼေႃႈ လူင်ပွင်ၸိုင်ႈမႂ်ႇ ၽႂ်တေမႃးပဵၼ်ၸွမ်ၸိုင်ႈၵေႃႉမႂ်ႇၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈ ပႂ်ႉသိုပ်ႇတူၺ်းၵႂႃႇၸွမ်းၵၼ်ၼႆႉၼေႃႈ။ ၵေႃႈဝႃႈ ပႃႇတီႇၼူၵ်ႉယုင်း ၶွင်ၼၢႆးယွမ် ဢွင်ႇသၢၼ်းသူႉၵျီႇၼႆႉၵေႃႈ လႆႈဢွင်ႇပေႉပၢင်လိူၵ်ႈတင်ႈ 2020 ပူၼ်ႉမႃးၼၼ်ႉၶႃႈ တေလႆႈပဵၼ်လူင်ပွင်ၸိုင်ႈၵႂႃႇထႅင်ႈပၢၼ်ၼိုင်ႈၼႆႉၼေႃႈ။ တေလႆႈဝႃႈ ပွၵ်ႈၵမ်းၼိုင်ႈယဝ်ႉၵေႃႈ ပွၵ်ႈၵမ်းသွင်ၼႆႉၼေႃႈ။ ၵမ်းၼႆႉၵေႃႈ ပဵၼ်ပွၵ်ႈၵမ်းသွင်ယဝ်ႉၶႃႈ။ ၵေႃႈဝႃႈ လႆႈၵၢင်ၸႂ်ၵူၼ်းမိူင်း ၼမ်ယူႇမိူၼ်ၵၼ်ၼႆႉၼေႃႈ။ ၵွပ်ႈၼၼ် ၵူၼ်းပႃႇတီႇလႂ်သဵမ်ႈဝႃႈၼႆႉၼေႃႈ သင်ဝႃႈလႆႈၵၢင်ၸႂ်ၵူၼ်းမိူင်းၼမ်ၼႆၵေႃႈ တေလႆႈပဵၼ်လူင်ပွင်ၸိုင်ႈၵႂႃႇၼႆႉၼေႃႈ။ ထီႉၼိုင်ႈၵေႃႈ ပဵၼ်ယူႇပႃႇတီႇၼူၵ်ႉယုင်း NLD ၼႆႉၼေႃႈ။ ထီႉသွင် ပႃႇတီႇသၢင်ႇသီႈ USDP ၶႃႈ။ ထီႉသၢမ် ပဵၼ်ပႃႇတီႇတႆးႁဝ်းၶႃႈ SNLD ႁူဝ်သိူဝ်ၼႆႉၼေႃႈ။ ဢေႃႈၶႃႈ ၵေႃႈၼွၵ်ႈလိူဝ်သေၼၼ်ႉၵေႃႈ မီးပႃႇတီႇၸၢဝ်းၶိူဝ်း ၵေႃႈထႅင်ႈလၢႆပႃႇတီႇမိူၼ်ၵၼ်ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလိူၵ်ႈၸွမ်ၸိုင်ႈမႂ်ႇၼႆႉၼေႃႈ ဝႃႈၽႂ်တေမႃးပဵၼ် ၵူၼ်းၼၼ်ႉ တေမႃးပဵၼ်ၼၼ်ႉၵေႃႈ ပွင်ႇဝႃႈ ပဵၼ်ၵူၼ်းၼႂ်းပႃႇတီႇၼူၵ်ႉယုင်း NLD ၼႆႉၼေႃႈ တေမႃးပဵၼ်ၸွမ်ၸိုင်ႈမႂ်ႇ ယဝ်ႉၵေႃႈ ၼႂ်းမိူင်းသၼ်လွႆၸိုင်ႈတႆး ပႃႇတီႇတႆးႁဝ်းၶႃႈ လႄႈ ပႃႇတီႇၸၢဝ်းၶိူဝ်းၼႆႉၼၼ်ႉ တေလႆႈမႃးပူၵ်းပွင် ၼႂ်းၸၢဝ်းၶိူဝ်းမိူင်းသၼ်လွႆႁဝ်းၶႃႈယူႇၵႃႈႁႃႉၼႆႉၼေႃႈ။ ၵေႃႈဝႃႈ မိူဝ်ႈၵွၼ်ႇပူၼ်ႉမႃး ၼႂ်းၶၢဝ်းတၢင်း 5 ပီၼၼ်ႉၼႆႉၼေႃႈ ပဵၼ်ၵူၼ်းၼႂ်းပႃႇတီႇၼူၵ်ႉယုင်း NLD ၵူၺ်းၼႆႉၼေႃႈ လႆႈမႃးဢုပ်ႉပိူင်ႇၼႆႉၼေႃႈ ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ 55 ၸႄႈဝဵင်းၼႆႉၼေႃႈ။ ဝႃႈပွၵ်ႈၵမ်းၼႆႉ ပီ 2021 ၼႆႉၼေႃႈ တူဝ်တႅၼ်းပႃႇတီႇတႆးႁဝ်းၶႃႈ လႄႈ ပႃႇတီႇပီႈၼွင်ႉၸၢဝ်းၶိူဝ်းမိူင်းသလွႆ ၸွင်ႇတေမီးသုၼ်ႇလႆႈ မႃးဢုပ်ႉပိူင်ႇၼႂ်း ဝၢၼ်ႈမိူင်းၽႂ်မၼ်းယူႇႁႃႉၼႆၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉၸၢဝ်းၶိူဝ်းမိူင်းသလွႆၸိုင်ႈတႆးၵေႃႈ ပႂ်ႉထွမ်ႇတူၺ်းၵၼ်ယူႇၼႆၼေႃႈ။ ဢေႃႈၶႃႈ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶၢဝ်ႇၸၢႆးၼုမ်ႇ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၼႆၼေႃႈ။ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ မႂ်ႇသုင်ၶႃႈ။